မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေႈ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈလၵ်ႉလုၵ်ႈဢွၼ်ႇၼႆဝႃႈၼႆၼႃႇ။ ၵူၺ်းၵႃႈဝႃႈ ၵၢမ်ႇလီသေ ၸဝ်ႈၼႃႈတီႈၶဝ်ၼႆႉ ၶိုၼ်းၸွႆႈထႅမ်ဢဝ်လုၵ်ႈဢွၼ်ႇမႃးလႆႈၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2024 ၶႃႈ ၸဝ်ႈၼႃႈတီႈၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈႁူမ်ႈၵၼ်သေ တီႉၺွပ်းတူဝ် ၼၢႆးၼွႆႉ သႅင်ဝၼ်း ဢႃႇယုလႆႈ 52 ပီ။ မၼ်းၸၢႆးၼႆႉ တေလႆႈဝႃႈပဵၼ်ၵူၼ်းၸၢႆး သမ်ႉၶႂ်ႈႁဵတ်းၼၢင်းယိင်း ၸိူင်ႉၼၼ်ၼေႃႈ ပဵၼ်ၵူၼ်းၵမ်ႇပူးၶျႃးၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် တီႉၺွပ်းမၼ်းၼႆႉတႄႉၵေႃႈ ၼႂ်းတူတ်ႈတၢမ်ႇ လၵ်ႉဢဝ်လုၵ်ႈဢွၼ်ႇ ဢၼ်မီးၸိုဝ်ႈဝႃႈ ၼွင်ႉမႃးတိၼ်း ဢႃႇယုလႆႈ 9 လိူၼ်ၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် တီႉၺွပ်းမၼ်းၸၢႆးလႆႈ တီႈသဵၼ်ႈတၢင်းသုၶုမ်ဝိတ်ႉ ၸႄႈဝဵင်းမိူင်းရယွင်း ၸႄႈတွၼ်ႈရယွင်း။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉ မိူဝ်ႈဝၼ်းထီႉ 7 ၶၢဝ်းယၢမ်းၵၢင်ၶိုၼ်း လိုၵ်ႉလိုၵ်ႉ 10 မူင်းၶိုင်ႈၼၼ်ႉၼႆ မၼ်းၸၢႆးၼႆႉၶႃႈၼႃႇ လၵ်ႉလွမ်ၵႂႃႇလၵ်ႉဢဝ်ၼွင်ႉမႃးတိၼ်း ႁေၵေႃႈ ဢွၼ်ၶီႇလူတ်ႉၵႂႃႇ ႁေ ပိူဝ်ႈတႃႇတေလၵ်ႉဢဝ်ၵႂႃႇပႅတ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၽူႈသိုဝ်ႇၶၢဝ်ႇၶဝ်ၵေႃႈ ၶတ်းၸႂ်တွင်ႈထၢမ်မၼ်းၶႃႈၼေႃႈဝႃႈ တေဢဝ်လုၵ်ႈဢွၼ်ႇၵႂႃႇႁဵတ်းသင် တေဢဝ်ၵႂႃႇၶၢႆႁႃႉ ႁဵတ်းၸိူင်ႉၼႆ။ မၼ်းၸၢႆးတႄႉၵေႃႈ ၶိုၼ်းတွပ်ႇဝႃႈ ဢမ်ႇလႆႈဢဝ်ၵႂႃႇၶၢႆ ယွၼ်ႉပိူဝ်ႈႁၵ်ႉလႄႈဢီးလူလုၵ်ႈဢွၼ်ႇၼႆႉသေ ၶႂ်ႈဢဝ်လုၵ်ႈဢွၼ်ႇၼႆႉၵႂႃႇလဵင်ႉ ၵႂႃႇပဵၼ်လုၵ်ႈဢေႃႈ မၼ်းဝႃႈၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်လုၵ်ႈဢွၼ်ႇၼႆႉ ၶိုၼ်းဢၢပ်ႈပၼ်တီႈပူႇၼၢႆးၶဝ်ၼႆၶႃႈဢေႃႈ။ ဢၼ်ပူႇၼၢႆးၶဝ်ႁၼ်ယဝ်ႉၼႆၵေႃႈ ဢလူဝ်း ၸူမ်းတႄႉၸူမ်းဝႃႈၶႃႈၼေႃႈ ၼႅတ်ႈဢုမ်ႈဢဝ် ၵွတ်ႇဢဝ်ၵေႃႉပဵၼ်လၢၼ် ႁေ လီၸႂ်တႄႉလီၸႂ်ဝႃႈၼၼ်ႉၼႃႇၼႃႇ။ ပေႃးယဝ်ႉၵေႃႈ ၵေႃႉပဵၼ်ပူႇၼႆႉၶႃႈၼႃႇ ဢလူဝ်း သမ်ႉပေႃးႁွင်ႉႁႆႈယဝ်ႉၵေႃႈ ၼင်ႈဝႆႈပလိၵ်ႈဢေႃႈ ဝႃႈယိၼ်းၸူမ်း ယိၼ်းၸူမ်းတႄႉတႄႉၶႃႈ တီႈပလိၵ်ႈၶဝ် ၸွမ်းႁႃလၢၼ်သေၵေႃႈ ၶိုၼ်းဢဝ်မႃးပၼ်ၶိုၼ်းၼၼ်ႉ ႁဵတ်းၼႆၶႃႈ။ ၵေႃႉပဵၼ်ပူႇ ဢႃႇယု 54 ပီၶႃႈၼေႃႈ ၵေႃႈလၢတ်ႈဝႃႈ ဝၢႆးလင်သေႁူႉဝႃႈ လၢၼ်လွတ်ႈၽေးလီယဝ်ႉၼႆ ၸူမ်းသိူဝ်းတႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ မိူဝ်ႈတႄႇမၼ်းတႄႉၵေႃႈ မႆႈဢူၵ်းမႆႈၸႂ်ၼႃႇ ဢမ်ႇႁူႉတေၵႂႃႇပိုင်ႈၽႂ် ၵႂႃႇယွၼ်းတၢင်းၸွႆႈထႅမ်တီႈၽႂ်ႁဵတ်းၼႆ။ ၵမ်းၼႆႉ ၵူၼ်းၼႂ်းမိူင်းၽွင်းပဵၼ်ၼၼ်ႉၼႆ ၵူၼ်းတီႈႁိမ်းႁွမ်းၵေႃႈ လၢတ်ႈဝႃႈ ၵႂႃႇတိူင်ႇပလိၵ်ႈလႄႈ ႁဵတ်းၼႆ ႁေၵေႃႈ မၼ်းၸၢႆးၵေႃႈ ၵႂႃႇတိူင်ႇပလိၵ်ႈၼၼ်ႉၼႃႇၼေႃႈ။ ၵမ်းၼႆႉ ပလိၵ်ႈၶဝ်ၵေႃႈ ၸွမ်းႁႃဢဝ်လုၵ်ႈဢွၼ်ႇမႃးပၼ်ၶိုၼ်းၼႆ မၼ်းၸၢႆးယိၼ်းၸူမ်းတႄႉတႄႉ။ ပေႃးယဝ်ႉၵေႃႈ ယွမ်းႁပ်ႉဝႃႈ ပလိၵ်ႈထႆးၼႆႉ ၵတ်ႉၶႅၼ်ႇတႄႉတႄႉယဝ်ႉ ႁဵတ်းၼႆဢေႃႈ။ မိူဝ်ႈတႄႇမၼ်းတႄႉ ဢလူဝ်း မႆႈၸႂ်တႄႉမႆႈၸႂ်ဝႃႈ ၸွင်ႇတေလႆႈလၢၼ်ၶိုၼ်း ၸွင်ႇတေႁၼ်လၢၼ်ၶိုၼ်းယဝ်ႉလႃႇၼႆ ႁဵတ်းၼႆ။ ၵွပ်ႈပိူဝ်ႈဝႃႈ ပူႇလၢၼ်ၼႆႉ ႁၵ်ႉလၢၼ်ၵေႃႉၼႆႉၼႃႇဝႃႈ ပေႃႈမႄႈလုၵ်ႈဢွၼ်ႇၵေႃႉၼႆႉ သမ်ႉပွႆႇပႅတ်ႈ ၸဵမ်မိူဝ်ႈၵေႃႉလဵၵ်ႉၼေႃႈ ပူႇၼၢႆးၵဵပ်းလဵင်ႉ တေလႆႈဝႃႈႁဵတ်းၼႆၶႃႈဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ မိူဝ်ႈဢွၼ်တၢင်းၼႆႉ ယၢမ်ႈယိၼ်းတီႈၼႂ်းၶၢဝ်ႇၵူၺ်း ဢမ်ႇထၢင်ႇဝႃႈ တေမႃးၺႃးတူဝ်ၸဝ်ႈၵဝ်ႇၸိူင်ႉၼႆ လႄႈ မႃးၺႃးတူဝ်ၵဝ်ႇ ႁဵတ်းၼႆလႄႈ ဢလူဝ်း ႁူႉထိုင်ၵၢင်ၸႂ် ပေႃႈမႄႈပီႈၼွင်ႉ တီႈဢၼ်ပိူၼ်ႈၺႃး ဢၼ်ၺႃးလၵ်ႉလုၵ်ႈဢွၼ်ႇၵႂႃႇၼၼ်ႉတႄႉယဝ်ႉၼႆၶႃႈဝႃႈ။ လီၸႂ်တႄႉတႄႉ တီႈလႆႈလၢၼ်ၶိုၼ်း ႁဵတ်းၼႆၼႆဢေႃႈ။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ၼၢႆးၼွႆႉၶႃႈၼေႃႈ ဝႃႈႁဵတ်းသင်လႄႈႁဵတ်းၸိူင်ႉၼႆၼႆ မၼ်းၸၢႆးတႄႉၵေႃႈ ယွမ်းႁပ်ႉဝႃႈ လႆႈလၵ်ႉဢဝ်လုၵ်ႈဢွၼ်ႇၼႆႉၵႂႃႇတႄႉ ဢၼ်လၵ်ႉၵႂႃႇၼႆႉတႄႉၵေႃႈ ဢမ်ႇၸႂ်ႈဝႃႈ တေဢဝ်ၵႂႃႇၶၢႆ တေဢဝ်ၵႂႃႇလဵင်ႉၵူၺ်းဝႃႈ တေဢဝ်ၵႂႃႇယူႇၸွမ်းတီႈ ၸႄႈတွၼ်ႈၸၼ်ထပူႇရီႇ ၼႆဢေႃႈ။ မၼ်းၸၢႆးမႃးလၵ်ႉလုၵ်ႈဢွၼ်ႇတီႈၼႆႈၵႂႃႇယဝ်ႉၸႃႉ ၶီႇၵႃးၵႂႃႇတီႈရယွင်း ပေႃးယဝ်ႉၵေႃႈ တေလုၵ်ႉတီႈရယွင်း ႁေၵေႃႈ ၵႂႃႇတီႈၸၼ်ထပူႇရီႇ ပဵၼ်ဝႃႈႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တူဝ်မၼ်းၸၢႆး သူင်ႇႁူင်းပလိၵ်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈဝူၼ်ႉဝႃႈ မၼ်းပဵၼ်ၶၢဝ်ႇလွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ။ သတိတႄႉတႄႉ ဢၼ်ၼႆႉမၼ်းပဵၼ်တူင်ႇဝူင်းႁႅင်းၵၢၼ်ၼႃႇ ပေႃးဝႃႈမႃး ၵူၼ်းတီႈလၵ်ႉလုၵ်ႈဢွၼ်ႇၼၼ်ႉ ပဵၼ်ၵမ်ႇပူးၶျႃးၼႃႇၼေႃႈ ပူႇၼၢႆးၼၼ်ႉပဵၼ်လၢဝ်း ႁဵတ်းၸိူင်ႉၼႆဢေႃႈ။ လုၵ်ႈဢွၼ်ႇၼႆႉၵေႃႈ ၸင်ႇႁႃလႆႈ 9 လိူၼ်ၵူၺ်း မႅၼ်ႈၽွင်းလီႁၵ်ႉမၼ်းၼႃႇ သေလုၵ်ႈဢွၼ်ႇၼႆႉၼႃႇ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး လွင်ႈတၢင်းႁူႉတၢင်းႁၼ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈဝႃႈ ၵူၼ်းတီႈဢၼ်လၵ်ႉဢဝ်လုၵ်ႈဢွၼ်ႇၵႂႃႇၼႆႉ ၶဝ်မီးယိူင်းဢၢၼ်းသင်ၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈၼႃႇ ၶဝ်တေဢဝ်လုၵ်ႈဢွၼ်ႇၼႆႉ ၵႂႃႇၶၢႆ ၵႂႃႇတဵၵ်းႁႂ်ႈပဵၼ်ၵူၼ်းၶၢႆတူဝ် ၵႂႃႇၵၼ်ႉၸၼ်လူလၢႆ လႄႈၸိူဝ်းၼႆႉၶႃႈ။ ဢၼ်ၼႆႉၼႆႉ ပဵၼ်ဝႆႉမၢႆၼိုင်ႈၵမ်းလဵဝ်ၶႃႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်တီႈမီးလုၵ်ႈမီးလၢၼ်ၵေႃႈ ၾၢင်ႉၼမ်ၼမ်ၶႃႈၼေႃႈ။ ဢမ်ႇလီၵပ်းလီတႅပ်း ပေႃးၺႃးလၵ်ႉၵႂႃႇၼႆ တႃႇမၼ်းတေလႆႈၶိုၼ်းမိူၼ်ၸိူင်ႉဢၼ်ၼႆႉၼႆႉ မၼ်းငၢႆႈငၢႆႈဢေႃႈၼႃႇ။ ၵမ်းၼႆႉ ထီႉသွင်သမ်ႉၼႆ ၶဝ်တေဢဝ်လုၵ်ႈဢွၼ်ႇၼႆႉ ၵႂႃႇႁဵတ်းၽွၼ်းပၢင် တွၼ်ႈတႃႇၶဝ် မိူၼ်ၸိူင်ႉၼင်ႇဝႃႈ ႁႂ်ႈလုၵ်ႈဢွၼ်ႇၼႆႉ ၵႂႃႇၶၢႆတၢင်းၵိၼ်တၢင်းယမ်ႉ ၸွမ်းတႃႈၸွမ်းတၢင်း ၵႂႃႇပဵၼ်ၵူၼ်းယွၼ်း လႄႈၸိူဝ်းၼႆႉဢႃႈ ပေႃးလႆႈငိုၼ်းမႃး ၶဝ်ၵေႃႈသမ်ႉဢဝ်ႁႂ်ႈၼႆဢႃႈ။ ဢၼ်ၼႆႉၵေႃႈ လီၵူဝ်တႄႉၶႃႈၼႃႈ။ ၶေႃႈထီႉသွင်ၼႆႉ မၢင်ၸိူဝ်းၼႆႉ လုၵ်ႈဢွၼ်ႇတီႈၺႃးၺွပ်းၵႂႃႇယဝ်ႉၼႆ လႆႈထုၵ်ႇတဵၵ်းတဵင်ဢႃႈၼေႃႈ တေလႆႈၵႂႃႇၼင်ႈပႂ်ႉၸွမ်းတၢင်းႁေ ယွၼ်းၵႂႃႇၶၢႆမွၵ်ႇ ဢီႈသင်ၸိူင်ႉၸိူဝ်းၼႆႉ ႁဵတ်းၼႆဢေႃႈ ပီႈၼွင်ႉႁဝ်း။ ၶေႃႈထီႉသွင်ၼႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ၶဝ်တေၺွပ်းၵႂႃႇၼႆႉ ဢၼ်ၼႆႉဝႃႈ ၶႂ်ႈလႆႈလုၵ်ႈဢွၼ်ႇ ၶႂ်ႈဢဝ်ၵႂႃႇလဵင်ႉ ၸိူၵ်ႈလုၵ်ႈဢွၼ်ႇ ႁဵတ်းၼႆၵေႃႈမီးဢေႃႈ။ တေမီးယူႇသၢမ်ယိူင်းဢၢၼ်းၼႆႉၼႃႈ တီႈဢၼ်ၶဝ်လၵ်ႉလုၵ်ႈဢွၼ်ႇၵႂႃႇၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶဝ်သမ်ႉၸႂ်ႉလွၵ်းလၢႆးၸိူင်ႉႁိုဝ်သေ ၵဝ်းလႅၼ်လုၵ်ႈဢွၼ်ႇၵႂႃႇလႆႈလႃႇၼႆ ၶဝ်တေမီးယူႇႁႃႈလၢႆးၼႆၶႃႈဝႃႈၼႃႈ ၼေႃႈ။ ၵေႃႈတေပဵၼ်ငိုၼ်းၶႃႈ ငိုၼ်းၼႆႉ ၶဝ်ႈမုၼ်း ၶွင်လဵၼ်ႈ ၵဵမ်း ယဝ်ႉၵေႃႈ လၢတ်ႈဝႃႈ ပေႃႈမႄႈႁႂ်ႈမႃးႁပ်ႉလႄႈ ၸိူဝ်းၼႆႉဢေႃႈ ၼႃႈ။ ၵေႃႈ ပေႃးၶဝ်ႁၼ်လုၵ်ႈဢွၼ်ႇယဝ်ႉ ၶဝ်တေဢဝ်ငိုၼ်းပၼ် ႁဝ်းတေပၼ်ငိုၼ်းသူ မႃးၸွမ်းႁဝ်းလႄႈ ႁဝ်းၵႂႃႇတူၺ်းၶဝ်ႈမုၼ်းႁႂ်ႈၼႆ။ မၢင်ၵေႃႉၵေႃႈ ဢဝ်ၶဝ်ႈမုၼ်းလွၵ်ႇဢဝ်ၼၼ်ႉၼေႃႈ။ မႃးတီႈလူတ်ႉၼၼ်ႉ မီးၶဝ်ႈမုၼ်း ပေႃးလုၵ်ႈဢွၼ်ႇၵႂႃႇၸွမ်းတီႈလူတ်ႉၵေႃႈ ၺွပ်းၶိုၼ်ႈလူတ်ႉႁႂ်ႈၼႆ ၶွင်လဵၼ်ႈဝႃႈၸိူဝ်းၼႆႉ။ ၼႆႉၵေႃႈ ပဵၼ်ႁႃႈလွင်ႈ တီႈၶဝ်ၸႂ်ႉၶျေႃးဢဝ်လုၵ်ႈဢွၼ်ႇၼၼ်ႉၶႃႈၼႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႂ်းထႃႇၼႃႉတီႈပဵၼ်ပေႃႈမႄႈ သမ်ႉထုၵ်ႇလီလႆႈသွၼ်ပၼ်လုၵ်ႈလၢင်းၸဝ်ႈၵဝ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ သွၼ်ႁႂ်ႈလုၵ်ႈဢွၼ်ႇၼႆႉ ပေႃႈမႄႈၼႆႉ လူဝ်ႇလႆႈၵႆႉၵႆႉဢုပ်ႇၸွမ်းလုၵ်ႈဢွၼ်ႇၼၼ်ႉၶႃႈၼႃႈၼေႃႈ ဝႃႈယႃႇပေႁပ်ႉၶူဝ်းၶွင်တီႈၵူၼ်းပႅၵ်ႇၼႃႈ တီႈႁဝ်းၶႃႈဢမ်ႇယၢမ်ႈႁူႉၸၵ်း ဢမ်ႇယၢမ်ႈႁၼ်ၼၼ်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼေႃႈ သင်ၸိူဝ်ႉၼင်ႇဝႃႈ ပေႃႈမႄႈဢမ်ႇယူႇလႄႈၸိူဝ်းၼႆႉၼေႃႈ ၺႃးပိူၼ်ႈၸူဝ်းၵႂႃႇ ၸၢၼ်ၵႂႃႇလႄႈၸိူဝ်းၼႆႉၵေႃႈ လူဝ်ႇလႆႈသွၼ်လုၵ်ႈဢွၼ်ႇ ႁႂ်ႈမေႃယွၼ်းတၢင်းၸွႆႈထႅမ်တီႈပိူၼ်ႈ ႁဵတ်းၼႆၼႃႇ။ ယွၼ်းတၢင်းၸွႆႈထႅမ်တီႈၵူၼ်းဝႃႈ ၺႃးပိူၼ်ႈဢဝ်မႃးသင်သိင်ႇၸိူင်ႉၼႆ ၼႆ ႁႂ်ႈၶဝ်မေႃယွၼ်းတၢင်းၸွႆႈထႅမ်တီႈပိူၼ်ႈ ႁႂ်ႈၶဝ်လႅတ်းၼၼ်ႉၼႃႇ ပေႃးဝၢင်းမႃးၼေႃႈ။ ဢေႃႈ ၵမ်းၼႆႉ ၶေႃႈထီႉသၢမ်ၶႃႈ ပေႃႈမႄႈၶႃႈၼေႃႈ လူဝ်ႇလႆႈသွၼ်ပၼ်လုၵ်ႈလၢၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ လုၵ်ႈလၢၼ်တူဝ်ၸဝ်ႈၵဝ်ႇ ယႃႇပေလွၵ်ႇငိုတ်ႈၼၼ်ႉၶႃႈၼႃႇၼေႃႈ ဝႃႈ တေမီးၵူၼ်းမႃးၺွပ်းဢဝ်သင်ယဝ်ႉလႄႈ ၸိူဝ်းၼႆႉၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉဝႃႈ ပေႃးပိူၼ်ႈဢဝ်ၶွင်လဵၼ်ႈဝႃႈသင်ဝႃႈၸိူဝ်းၼႆႉမႃးပၼ်ၼႆ ပေႃးဢမ်ႇၸႂ်ႈၺၢတ်ႈပီႈၼွင်ႉ ဢမ်ႇၸႂ်ႈၵူၼ်းႁူႉၸၵ်းၼႆၵေႃႈ ယႃႇပေႁပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃႈမႄႈလူဝ်ႇလႆႈလၢတ်ႈပၼ် တီႈလုၵ်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ ႁဝ်းပဵၼ်ၵူၼ်းႁူႉၸၵ်းပေႃႈမႄႈသူၵူၺ်းၼႆၵေႃႈ လူဝ်ႇလႆႈလႅၼ်ႈမႃးႁႃပေႃႈမႄႈၵမ်းလဵဝ်ဝႃႈ မီးၵူၼ်းဢဝ်ၶွင်မႃးပၼ် ၸွင်ႇတေႁပ်ႉလႆႈၶႃႈပေႃႈမႄႈ လႄႈၸိူဝ်းၼႆႉ ႁႂ်ႈၶဝ်မႃးထၢမ်ၼႆၶႃႈၼေႃႈ။ လူဝ်ႇလႆႈၽိုၵ်းပၼ်ၶဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ၵႆႉၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။